မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းလိူၼ်မၢတ်ႉၶျ် ပီ 2026 ဢၼ်တေမႃးထိုင်ၼႆႉ သိုၵ်းမၢၼ်ႈတေႁွင်ႉၽူႈတႅၼ်းၽွင်း ၸိူဝ်းဢွင်ႇပေႉပၢင်လိူၵ်ႈတင်ႈၸိူဝ်းၼႆႉ ၶိုၼ်ႈပၢင်ၵုမ်သၽႃးသေ ႁၢင်ႈႁႅၼ်းတႃႇၵေႃႇသၢင်ႈလူင်ပွင်ၸိုင်ႈမႂ်ႇယဝ်ႉၼႆၶႃႈ။ မၼ်းသၽႃးပျီႇတုလုတ်ႉတေႃႇတႄႉ ဝၼ်းထီႉ 16 ဢမျိုးသားလုတ်ႉတေႃႇတႄႉ ဝၼ်းထီႉ 18 ၼႆယူႇၼၼ်ႉ မၼ်းႁၢင်ႈ ပေႃးယဝ်ႉၵေႃႈ ႁၢမ်ႈတႆးတေလႆႈတီႈလုတ်ႉတေႃႇ ဢမ်ႇၸွင်ႇႁႂ်ႈမႃးထႅင်ႈ ဝၼ်းထီႉ 20 ၼႆဝႃႈၼၼ်ႉ တေလႆႈလိူၵ်ႈႁူဝ်ပဝ်ႈသၽႃး တၢင်းၶႃႈ မၼ်းပဵၼ်ၶၵ်ႉတွၼ်ႈလိူၵ်ႈႁူဝ်ပဝ်ႈသၽႃး တႅင်ႇတင်ႈႁူဝ်ပဝ်ႈသၽႃးမႂ်ႇ ပေႃးလႆႈႁူဝ်ပဝ်ႈသၽႃးၵူၼ်းမိူင်း ႁူဝ်ပဝ်ႈသၽႃး သၽႃးၸိူဝ်ႉၸၢတ်ႈ ဢမျိုးသားလုတ်ႉတေႃႇၼႆတႄႉ တင်းသွင်ၼႆႉ မၼ်းတေႁွင်ႉသၽႃးမိူင်းႁူမ်ႈတုမ် သွင်သၽႃးၼႆႉ ဢဝ်မႃးႁူမ်ႈၵၼ်မူတ်းမူတ်းယဝ်ႉၵေႃႈ တေလိူၵ်ႈၸွမ်ၸိုင်ႈတီႈၼႆႈၶႃႈၼၼ်ႉ တေၸႂ်ႉယိပ်းၵၢၼ်ၵႂႃႇၼႂ်းလိူၼ်ဢေႇပရႄႇ။ ပိူၼ်ႈတေႁွင်ႉပၢင်ၵုမ်တႄႉ တေဝၼ်းထီႉ 16 ၼႃႇ။ ၵႂႃႇလႄႈ ပိူၼ်ႈႁွင်ႉတီႈၶဝ်ၵႂႃႇ ဝၼ်းထီႉ 10 11 ၼၼ်ႉၼႃႇ ႁႂ်ႈၵႂႃႇၽႅဝ်ၵႂႃႇပုၼ်ႉ။ ၼင်ႇႁိုဝ်ဝႃႈ ၼွင်ႉႁဝ်းၶဝ် တေလႆႈယူႇထႃႈၵႂႃႇၼႆၼႆ ၼင်ႇႁိုဝ်ဝႃႈ ဝၼ်းတႃႇမိူဝ်းၼႃႈၼႆၵေႃႈ လူဝ်ႇလႆႈ ႁဝ်းလူဝ်ႇၵႂႃႇထွမ်ႇသၢႆၵႂၢမ်းၶဝ်ဢွၼ်တၢင်း။ ပေႃးဝႃႈႁဝ်းၵႂႃႇထွမ်ႇသၢႆၵႂၢမ်းၶဝ်ယဝ်ႉၼႆ ၶဝ်တေလႅပ်ႈပွင်ပဵၼ်ပၼ်ႁဝ်းလႆႈၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈလူဝ်ႇသုတ်းႁႃၸူးၵမ်းလွႆးလွႆးၼၼ်ႉၼႃႇၸၢႆး။ ၽွင်းငဝ်းလၢႆးဝၢၼ်ႈမိူင်းပႆႇၵတ်းယဵၼ်ၼႆႉ ပၢင်ၵုမ်သၽႃးတေၸတ်းႁဵတ်းလႆႈသေတႃႉ ယွၼ်ႉပႃႇတီႇသၢင်ႇသီႈ ဢၼ်သိုၵ်းမၢၼ်ႈယူႇဝႆႉၽၢႆႇလင် တေဢွၼ်ပွင်သၢင်ႈဝၢၼ်ႈမိူင်းၵႂႃႇလႄႈ ၵူၼ်းၼုမ်ႇၶဝ်တႄႉႁၼ်ထိုင်ဝႃႈ တေဢမ်ႇမီးလွင်ႈလႅၵ်ႈလၢႆႈသင်မႃးၼႆၶႃႈ။ မိူၼ်ၼင်ႇဝႃႈ ၵႆႉလၢႆႈသိူဝ်ႈၶူဝ်းမႃးႁေ မၼ်းၵႆႉပဵၼ်ဢူၺ်းလီၶွင်သိုၵ်းမၢၼ်ႈ ၵႆႉၼင်ႈဝႆႉၼႂ်းပႃႇလီႇမၢၼ်ႇလႄႈၼႆႉ မၼ်းပေႃးမီးငဝ်းလၢႆးဢၼ်ၸၢင်ႈတႅတ်ႈတေႃးလႆႈ လုၵ်ႉတီႈပႃႇလီႇမၢၼ်ႇသေယဝ်ႉၵေႃႈ ၼႆႉႁဵတ်းသၢင်ႈလွင်ႈငမ်းယဵၼ်ၼႆႉ ၶၵ်ႉတွၼ်ႈမၼ်းတေဢေႇတႄႉတႄႉ။ မၢင်ၸိူဝ်းၼႆႉ လုၵ်ႉတီႈသုၼ်ႇတူဝ်တႅၼ်းၽွင်းႁေယဝ်ႉၵေႃႈ ၶႂ်ႈႁဵတ်းပၼ်တူင်ႇၵူၼ်းၼႆႉ မၼ်းတေၸၢင်ႈမီး။ ၵူၺ်းၵႃႈဝႃႈ ပေႃးဢဝ်တူၺ်းပဵၼ်ၸၼ်ႉမိူင်းဝႃႈၼႆ ပႃႇတီႇတေႃႇပႃႇတီႇဢဝ်ၼႆၸိုင် မၼ်းသမ်ႉတေဢမ်ႇၸၢင်ႈႁဵတ်းလႆႈ။ ၵွပ်ႈၼၼ်ၼႆ ပႃႇလီႇမၢၼ်ႇဢၼ်တေမႃးၼႆႉ မၼ်းတေဢမ်ႇၸၢင်ႈတင်ႈတူဝ် ၸၢဝ်းၶိူဝ်းၽႂ်မၼ်းတႄႉတႄႉ။ ဢၼ်မၼ်းလႆႈမီးၼႂ်းလုတ်ႉတေႃႇၸိူဝ်းၼႆႉ ၼႂ်းသၽႃးၼႆႉ ၼႃႇ ဝႃႈမၼ်းၼႆႉ မၼ်းတေပဵၼ်ၵူၼ်းၽၢႆႇလူင်ပွင်ၸိုင်ႈ ပဵၼ်ၽၢႆႇပဵၼ်ၸၼ်ႉၽၢႆႇယေး ပဵၼ်ၵူၼ်းသိုၵ်းမၢၼ်ႈ ဢၼ်လၢႆၵမ်ႈၼမ်ၶႃႈၼႃႇၼေႃႈ။ ၸိူင်ႉၼၼ်ၼႆၵေႃႈ ၵူၼ်းၼႂ်းၸၢဝ်းၶိူဝ်းၼႆႉၵေႃႈ ႁႂ်ႈယုမ်ႇယမ်ၶဝ်ဢေႃႈၶႃႈ ၵႂႃႇဢုပ်ႇဢူဝ်းၶဝ် ႁႂ်ႈပဵၼ်ငမ်းယဵၼ်မႃးၸိူင်ႉၼႆၼႆႉတႄႉၵေႃႈ မၼ်းတေပဵၼ်ငၢႆႈငၢႆႈၵၼ်ၼေႃႈ။ ႁၢင်ႈၶိုပ်ႈၼႃႈမႃးႁႃႉၼႆၼႆႉၵေႃႈ မၼ်းတေ မိူၼ်ၼင်ႇဝႃႈ မၼ်းတေယူႇၵႂႃႇၼႂ်း 2008 ၶႃႈၼႃႇၼေႃႈ။ ၶႄႇဢူး 2008 ၼႆႉ မၼ်းပဵၼ်ယၢင်ႇၵေႃႈ တေဝႃႈၶိုၼ်းၼႆၼေႃႈ ပဵၼ်ၵေႃႉဢၼ်ၼႆႉ ၶႃႈတႄႉၵေႃႈဝႃႈ မၼ်းၼႆႉ ထုၵ်ႇႁၢင်ႈမႃးၼႆၶႃႈၼေႃႈ။ ၽူႈထတ်းသၢင်ၵၢၼ်မိူင်းၶဝ်တႄႉလၢတ်ႈဝႃႈ ပေႃးသိုၵ်းမၢၼ်ႈမီးၵၢင်ၸႂ်လွင်ႈငမ်းယဵၼ်တႄႉတႄႉၸင်ႇ တေၸၢင်ႈတုၵ်းယွၼ်းႁႂ်ႈပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်းလႄႈ ႁႂ်ႈၵိုတ်းတိုၵ်းၵၼ်တင်းၸုမ်းမႅၵ်ႇၵွင်ႈလုၵ်ႉၽိုၼ်ႉ။ ပေႃးယဝ်ႉ တႄႇလၢႆးတၢင်းဢုပ်ႇၵုမ်ၵၢၼ်မိူင်းသေ ယွမ်းမူၼ်ႉမႄးပိူင်ငဝ်ႈပိုင်းမိူင်း ႁႂ်ႈမႅၼ်ႈၸွမ်းၵၢင်ၸႂ်ၵူၼ်းမိူင်းၵူႈၸၢဝ်းၶိူဝ်း ႁႂ်ႈၽၢႆႇပၵ်းတႃပႂ်ႉတူၺ်းၵူၼ်းၼွၵ်ႈမိူင်းၶဝ် ပဵၼ်ႁူပဵၼ်တႃၸွမ်းၸင်ႇ ဝၢၼ်ႈမိူင်းတေၵတ်းယဵၼ် မီးလွင်ႈလႅၵ်ႈလၢႆႈၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။